ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ဢူၺ်းၵေႃႉဢူၺ်းသေႇ ၽူႈပၼ်ႁႅင်း ၶၢဝ်ႇသၢႆမွၵ်ႇႁွမ် ၵူႈၵေႃႉၶႃႈ။ မိူဝ်ႈၼႆႉၵေႃႈ ထိုင်မႃးပဵၼ်ဝၼ်းထီႉ 12 လိူၼ်ထူၼ်ႈထီႉ 5 ပီ 2023 ၶႃႈ။ ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ ၶၢဝ်ႇသၢႆမွၵ်ႇႁွမ်ၼႆႉၵေႃႈ လႆႈႁၢင်ႈႁႅၼ်းၶၢဝ်ႇငၢဝ်း တီႈတေမႃးပိုၼ်ၽၢဝ်ႇ လၢတ်ႈၼႄပၼ် ပီႈပီႈၼွင်ႉၼွင်ႉ ၽူႈထွမ်ႇလၢႆးၵၢၼ်ႁဝ်း လႆႈႁၢင်ႈႁႅၼ်းမႃး တေမီးယူႇသွင်တွၼ်ႈ ဝႃႈၸိူင်ႉၼင်ႇၼႆၶႃႈ။ ဢေႃႈၶႃႈ ဢွၼ်တၢင်းပိူၼ်ႈသုတ်းသုတ်းၼႆႉတႄႉၵေႃႈၶႃႈ တေဢွၼ်ပီႈၼွင်ႉၶႃႈ မႃးထွမ်ႇတူၺ်း ၶၢဝ်ႇငၢဝ်းႁူဝ်ၼႆႉၶႃႈ ၵဵဝ်ႇၵပ်းလူၺ်ႈလွင်ႈပီႈၼွင်ႉၶႄႇၼႆၶႃႈဢေႃႈ။ ဢေႃႈၶႃႈ ၼႆႉၵေႃႈ ၶႄႇယိုၼ်ယၼ် ဢမ်ႇဝူၼ်ႉတႃႇတေသၢင်ႈၶိူင်ႈၵွင်ႈၵၢင်ႇပၼ်ရတ်ႉသျႃး ဝႃႈၼႆၶႃႈ။ ၶႄႇဢွၵ်ႇမႃးယိုၼ်ယၼ် လွင်ႈပၼ်ႁႃၼႂ်းမိူင်းယူႇၶရဵၼ်းၼၼ်ႉ ၶႄႇဢမ်ႇဝူၼ်ႉတႃႇတေသူင်ႇၶိူင်ႈၵွင်ႈၵၢင်ႇပၼ်ရတ်ႉသျႃးလႄႈ တႃႇႁႂ်ႈမီးလွင်ႈၵိုတ်းတိုၵ်းၵၼ်ၼၼ်ႉၵေႃႈ ၶႄႇလႆႈၵပ်းသိုပ်ႇၵပ်းသၢၼ် ၵူႈပႃႈၵူႈၾၢႆႇယူႇ ဝႃႈၼႆၶႃႈ။ မိူဝ်ႈဝၼ်းထီႉ 9 လိူၼ်ထူၼ်ႈ 5 ပီ 2023 လိူၼ် 6 လွင် 6 ၶမ်ႈ ပီတႆး 2117 ၼီႈ ၽွင်းလူင်ၾၢႆႇၼွၵ်ႈမိူင်း မိူင်းၶႄႇ လႆႈလၢတ်ႈၼႄ မိူဝ်ႈၽွင်းဢွၵ်ႇၶၢဝ်းတၢင်းၵႂႃႇတီႈၵျႃႇမၼီႇၼၼ်ႉဝႃႈ ၶႄႇယင်းတိုၵ်ႉထိင်းသိမ်းၵၢၼ်ၵပ်းသိုပ်ႇၵပ်းသၢၼ် ၵူႈပႃႈၵူႈၾၢႆႇဝႆႉယူႇ။ ၵဵဝ်ႇၵပ်းလူၺ်ႈလွင်ႈငဝ်းလၢႆးတီႈၼႂ်းမိူင်းယူႇၶရဵၼ်း ၼင်ႇႁိုဝ်ပေႃးတေမီးလွင်ႈၵိုတ်းတိုၵ်းမႃးလႄႈ တေၵႅတ်ႇၶႄဝႆႉၽွၼ်းလီ ၾၢႆႇပၵ်းပိူင်မၢႆမီႈ လွင်ႈထုၵ်ႇမႅၼ်ႈၸွမ်းထမ်း တွၼ်ႈတႃႇမိူင်းႁဝ်းလႄႈ ၶွမ်ႇပၼီႇၸိူဝ်းၼႆႉ ဝႃႈၼႆ။ ၽွင်းလူင်ၾၢႆႇၼွၵ်ႈမိူင်းၵျႃႇမၼီႇၵေႃႈလၢတ်ႈဝႃႈ ၸွမ်းလူၺ်ႈပဵၼ်ၽူႈၶဝ်ႈၸုမ်းၶွင်ႇသီႇၾၢႆႇႁူမ်ႇလူမ်ႈ ၸၢတ်ႈၸိုင်ႈလုမ်ႈၾႃႉ UNSC လႄႈ ၶႄႇၼၼ်ႉၵေႃႈ ပဵၼ်မိူင်းဢၼ်ထုၵ်ႇလီဢဝ်ပုၼ်ႈၽွၼ်း ဢွၵ်ႇႁႅင်းတူင်ႉၼိုင် ဢုပ်ႇဢူဝ်းႁႂ်ႈပေႃးၵတ်းၵတ်းယဵၼ်ယဵၼ်မႃးယူႇ။ ၶႄႇၵေႃႈတေဢမ်ႇဢဝ်ၼမ်ႉမၼ်းႁူတ်းၾႆးလႄႈ ၶႄႇၵေႃႈယုမ်ႇဝႃႈ တေဢမ်ႇႁႃၽွၼ်းလီသုၼ်ႇတူဝ် ၼႂ်းငဝ်းလၢႆးၼႆႉ ဝႃႈၼႆဢေႃႈ။ မိူဝ်ႈပူၼ်ႉမႃးၼႆႉၵေႃႈ ႁူမ်ႈတုမ်ယူးရူပ်ႉ လၢတ်ႈၼႄၸႅင်ႈလႅင်းဝႃႈ တူႇရၵီႇ UAE ၶႄႇ ဢိၵ်ႇထႅင်ႈလၢႆလၢႆမိူင်း ၼႂ်းဢေးသျႃးၵၢင် မိူင်းၸိူဝ်းဢၼ်ပိုတ်ႇပၼ်သဵၼ်ႈတၢင်း ၼႂ်းၵၢၼ်ၶွမ်ႈသပိတ်ႉ ၵၢၼ်ၵႃႉၶၢႆတေႃႇရတ်ႉသျႃး လူၺ်ႈသူင်ႇၵုၼ်ႇၵႃႉၶူဝ်းၶၢႆ ဢၼ်ၸၢင်ႈၸႂ်ႉလႆႈတင်းၼႂ်းမိူင်းလႄႈတင်းတပ်ႉသိုၵ်း လူၺ်ႈၽၢၼ်ႇမိူင်းၸိူဝ်းၼႆႉၼႆၶႃႈဢေႃႈ။ လိူဝ်ၼၼ်ႉ မိူင်းႁူမ်ႈတုမ်ယူးရူပ်ႉၼၼ်ႉၵေႃႈ လႆႈမီးၵၢၼ်ၼႄႉၼမ်းၶႃႈၼေႃႈ ပႅၵ်ႉလိတ်ႉ ၶွမ်ႇပၼီႇၶႄႇလၢႆလၢႆဢၼ်ယူႇၼႆၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈပဵၼ်ၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈလွင်ႈတူင်ႉၼိုင်ၶႄႇ ဝႃႈႁဵတ်းၸိူင်ႉၼႆၶႃႈဢေႃႈ။ ၶေႃႈမုၼ်းဢၼ်ၼႆႉၶႃႈ လႆႈပိုင်ႈဢိင်မႃးတီႈႁွင်ႈၵၢၼ်ၶၢဝ်ႇ တႆးၾရီးတွမ်ႇၶႃႈ။ လုၵ်ႉတီႈၼႆႈႁေလႄႈ ၵမ်းၼႆႉၶႃႈ တေဢွၼ်ပီႈၼွင်ႉႁဝ်းမႃးထွမ်ႇတူၺ်း ၶၢဝ်ႇငၢဝ်းထႅင်ႈႁူဝ်ၼိုင်ႈၼႆၶႃႈၼေႃႈ။ ဢေႃႈၶႃႈ ၶၢဝ်ႇငၢဝ်းႁူဝ်ၼႆႉတႄႉၵေႃႈ တေပဵၼ်ၶၢဝ်ႇငၢဝ်းၵဵဝ်ႇၵပ်းလူၺ်ႈလွင်ႈတီႈၼႂ်းမိူင်းႁူမ်ႈတုမ် ဝႃႈၸိူင်ႉၼႆၶႃႈဢေႃႈ။ ဢၼ်ၼႆႉၵေႃႈယူႇတီႈၶွင်ႇသီႇသိုၵ်းမၢၼ်ႈၶႃႈၼေႃႈ ဢဝ်ငိုၼ်းယွၵ်ႇ PDF ႁႂ်ႈဝၢင်းၶိူင်ႈ ဝႃႈၸိူင်ႉၼင်ႇၼႆ။ ၶွင်ႇသီႇသိုၵ်းမၢၼ်ႈ ပိုၼ်ၽၢဝ်ႇသူၼ်းတုမ် PDF ၸိူင်ႉၼင်ႇၸုမ်းလုၵ်ႉၽိုၼ်ႉၶဝ် ပိုၼ်ၽၢဝ်ႇႁႂ်ႈၵူၼ်းသိုၵ်းမၢၼ်ႈ ပႃးၶိူင်ႈၵွင်ႈၵၢင်ႇသေလႄႈ ပၢႆႈၸူးၸုမ်းလုၵ်ႉၽိုၼ်ႉ သင်ဝႃႈ PDF ပႃးၶိူင်ႈၵွင်ႈၵၢင်ႇ မၢၵ်ႇမိုဝ်းၸိုၼ်းယၢမ်း ၵႂႃႇဝၢင်းၶိူင်ႈပၼ်သိုၵ်းမၢၼ်ႈ ပေႃးၼႆၸိုင် တေတွၼ်ႈငိုၼ်းသူး ဝႃႈၼႆၶႃႈ။ ၾၢႆႇပိုၼ်ၽၢဝ်ႇၶွင်ႇသီႇသိုၵ်းမၢၼ်ႈ ပိုၼ်ၽၢဝ်ႇဝႆႉ မိူဝ်ႈဝၼ်းထီႉ 9 လိူၼ်ထူၼ်ႈ 5 ပီ 2023 လိူၼ် 6 လွင် 6 ၶမ်ႈ ပီတႆး 2117 ၼီႈၼၼ်ႉဝႃႈ သင်ဝႃႈ PDF လႄႈ ၸိူဝ်းဢၼ်ဢၢင်ႈဢိင်ၸိုဝ်ႈၸုမ်းသေၸုမ်းၸုမ်း ၶဝ်ႈပႃးၸွမ်း ၼႂ်းၸုမ်းလႂ်ၸုမ်းၼိုင်ႈယဝ်ႉ ယိပ်းၵွင်ႈၵၢင်ႇသၢၼ်ၶတ်းၶွင်ႇသီႇသိုၵ်းမၢၼ်ႈဝႆႉၸိူဝ်းၼၼ်ႉ ၽိတ်ႈမွၵ်ႇႁႂ်ႈၶဝ်ႈမႃးၼႂ်းၶွပ်ႇပၵ်းပိူင်ၸိုင်ႈမိူင်းၼႆၶႃႈဢေႃႈ။ သင်ဝႃႈၶဝ်ႈမႃးတီႈၼႂ်းၶွပ်ႇပၵ်းပိူင်ၸိုင်ႈမိူင်း တေပၼ်လွင်ႈၸွႆႈထႅမ် ဢၼ်လူဝ်ႇၸိူဝ်းၼၼ်ႉသေလႄႈ သင်ဝႃႈပႃးမႃးၶိူင်ႈၵွင်ႈၵၢင်ႇမၢၵ်ႇမိုဝ်းၸိုၼ်းယၢမ်း ပေႃးၼႆၸိုင် တေပၼ်ပႃးငိုၼ်းသူးၸွႆႈထႅမ်ၵႂႃႇ ဝႃႈၸိူင်ႉၼႆၶႃႈ။ ၼင်ႇႁိုဝ် PDF ၶဝ်ၶႃႈၼေႃႈ ပေႃးတေတူၺ်းႁၼ်ငိုၼ်းၼၼ်ႉ ၶဝ်ပိုၼ်ၽၢဝ်ႇမၵ်းမၼ်ႈၶၼ်ငိုၼ်းဝႆႉ သင်ဝႃႈပႃးၵွင်ႈမိုဝ်းမႅၼ်ႈမႃးၼိုင်ႈလဝ်း သင်ဝႃႈပႃးၵွင်ႈမိုဝ်းမႅၼ်ႈမႃးၼိုင်ႈလဝ်း တေပၼ် 50 သႅၼ်၊ ၵွင်ႈပွတ်းၼိုင်ႈလဝ်း 20 သႅၼ်၊ ၵွင်ႈယၢဝ်းၼိုင်ႈလဝ်း 30 သႅၼ်၊ သင်ဝႃႈပႃးၵွင်ႈလူင်လႄႈ RPG ၸိူဝ်းၼႆႉ တေပၼ် 75 သႅၼ်။ လိူဝ်ၼၼ်ႉ သင်ဝႃႈလႆႈမၢၵ်ႇမိုဝ်းၸိုၼ်းယၢမ်းလႄႈ ၶိူင်ႈၸႂ်ႉၶူဝ်းတိုဝ်းၼႂ်းၵၢၼ်သိုၵ်း မိူၼ်ၼင်ႇ ၸၢၵ်ႈလၢတ်ႈသမ်ႉ တေပၼ် 2 သႅၼ်၊ သင်ဝႃႈဢဝ်ပႃးတရူၼ်းပွႆႇမၢၵ်ႇမႃးလႆႈၼိုင်ႈလမ်း တေပၼ် 50 သႅၼ်ပျႃး ႁဵတ်းၼႆဢေႃႈ။ ၽူႈမီးပုၼ်ႈၽွၼ်းၾၢႆႇတရူၼ်း ၼႂ်းပိုၼ်ႉတီႈယေႃးၼႆႉၶႃႈၼေႃႈ ၵေႃႉၼိုင်ႈတႄႉၵေႃႈ လၢတ်ႈတီႈသိုဝ်ႇၶၢဝ်ႇ DVB ဝႃႈ တရူၼ်းၼိုင်ႈလမ်းၼႆႉ မွၵ်ႈ 70 သႅၼ်ၶိုၼ်ႈၼိူဝ်ၼေႃႈ ၸင်ႇၸၢင်ႈၶဝ်ႈပၢင်တိုၵ်းၶႃႈ။ တရူၼ်းဢၼ်မီးဝႆႉတီႈၶဝ်ၸိူဝ်းၼႆႉၵေႃႈ ပဵၼ်ပၢၵ်ႇသႅၼ်ပၢႆလၢႆလၢႆယဝ်ႉၼႆဢေႃႈ။ မၢၵ်ႇဢၼ်ႁဵတ်းၵူၺ်းတႄႉၵေႃႈ တႅမ်ႇသုတ်းၵေႃႈ ၶၼ်မၼ်းၼႆႉ တေမီးယူႇမွၵ်ႈ 30,000 ပၢႆ။ ယူႇၼၼ်ႉ ၼၼ်ႉတႄႉၵေႃႈ ယူႇတီႈတၢင်းလဵၵ်ႉယႂ်ႇမၼ်းထႅင်ႈၶႃႈ။ ပေႃးယႂ်ႇၵေႃႈ ၶၼ်မၼ်းၵေႃႈ တေတိူဝ်းသုင်ၶိုၼ်ႈၼၼ်ႉၼႃႇၼေႃႈ။ မၢၵ်ႇပွမ်ၼိုင်ႈလုၵ်ႈၼႆႉ ပေႃးမီး 3.5 သႅၼ်ပျႃးယဝ်ႉ ႁဵတ်းၸိူင်ႉၼႆၶႃႈဢေႃႈ။ ၸုမ်းလုၵ်ႉၽိုၼ်ႉၵမ်ႈၼမ်ၶႃႈၼႃႇ တေၸႂ်ႉတိုဝ်းၶိူင်ႈယိပ်း ဢၼ်ႁဵတ်းဢဝ်ႁင်းၵူၺ်းလႄႈ တေသိုဝ်ႉယိပ်း ဢၼ်ၶၢႆၸွမ်းလွၵ်းၵၢတ်ႇၼွၵ်ႈမၢႆမီႈ။ ၶၼ်ၶိူင်ႈၵွင်ႈၵၢင်ႇၼႆႉ ၸဵမ်ပိုင်းၵေႃႈ ၶၼ်မၼ်းတိုၼ်းသုင်ဝႆႉယဝ်ႉၼႆၶႃႈဢေႃႈ။ ၶၼ်မၼ်းတိုၼ်းသုင်ဝႆႉယဝ်ႉလႄႈ ဢၼ်ၽႅဝ်မႃးၼႂ်းလွၵ်းၵၢတ်ႇ ၼွၵ်ႈမၢႆမီႈၸိူင်ႉၼႆၼႆႉ ၶႅၼ်းလႆႈပၼ်တိူဝ်းလိူဝ်ထႅင်ႈ ဝႃႈၼႆၶႃႈ။ ၼႂ်းၶေႃႈပိုၼ်ၽၢဝ်ႇ ၶွင်ႇသီႇသိုၵ်းမၢၼ်ႈၼၼ်ႉ ပႃးဝႆႉဝႃႈ မိူဝ်ႈၶိုၼ်းၶဝ်ႈမႃးၼႂ်းၶွပ်ႇပိူင် ဢၼ်ယူႇၽၢႆႇတႂ်ႈၶွင်ႇသီႇသိုၵ်းမၢၼ်ႈၼၼ်ႉ သင်ဝႃႈမီးလွင်ႈပူၼ်ႉပႅၼ်မၢႆမီႈပၵ်းပိူင်ဝႆႉ မိူၼ်ၸိူင်ႉၼင်ႇ တၢင်းၽိတ်းၶႃႈႁႅမ်ၵူၼ်း၊ တၢင်းၽိတ်းၵၼ်ႉၸၼ်လူလၢႆလႄႈ တၢင်းၽိတ်းဢၼ်လႆႈႁဵတ်းႁႂ်ႈပိူၼ်ႈတုမ်ႉတိူဝ်ႉသေလွင်ႈလွင်ႈ ပေႃးၼႆၸိုင် တေလႆႈတေႃႇသူႈၸွမ်းဢမူႉၶလီးတြႃးသေလႄႈ ယူႇတီႈတၢင်းၽိတ်းၼၵ်းမဝ်မီးၼၼ်ႉ တေပၼ်လွင်ႈယွၼ်ႇယၢၼ်းၸွမ်းၼင်ႇပၵ်းပိူင်မီးၼၼ်ႉၼႆၶႃႈဢေႃႈ။ ဢေႃႈၶႃႈ ၶေႃႈမုၼ်းဢၼ်ၼႆႉၵေႃႈၶႃႈ လႆႈပိုင်ႈဢိင်မႃးတီႈႁွင်ႈၵၢၼ်ၶၢဝ်ႇ တႆးၾရီးတမ်ႇ ဢွၵ်ႇဝႆႉၼႆၶႃႈ။ ပီႈၼွင်ႉၶႃႈ ႁပ်ႉထွမ်ႇၶၢဝ်ႇငၢဝ်းႁူဝ်ၼႆႉယဝ်ႉ ႁၼ်ထိုင်ၸိူင်ႉႁိုဝ်ၶႃႈၼေႃႈ၊ ႁၼ်ထိုင်ၸိူင်ႉႁိုဝ် ၶႂ်ႈပၼ်တၢင်းႁၼ်ထိုင်ၸိူင်ႉႁိုဝ် ၽိူမ်ႉထႅမ်ၶေႃႈမုၼ်းၼႂ်းတွၼ်ႈလၢႆးၵၢၼ်ပွႆႇသဵင်ႁဝ်းၶႃႈ ၸိူင်ႉႁိုဝ်ၼႆၵေႃႈ တွင်ႈတၵ်ႉမႃးလႆႈယူႇၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈမႃးတူၺ်းၶၢဝ်ႇငၢဝ်းဢၼ်ၼႆႉတႄႉၵေႃႈ လၢႆလၢႆၵေႃႉၵေႃႈ တေမီးၵႂၢမ်းထၢမ်ၶႃႈၼေႃႈ။ ပေႃးယဝ်ႉၵေႃႈ ဢေႈ ပဵၼ်ၵႂႃႇလႆႈယူႇႁႃႉ လႄႈၸိူင်ႉၼႆၶႃႈၼေႃႈ။ ပေႃးယဝ်ႉၵေႃႈ ၸွင်ႇတေမီးၵူၼ်းတီႈဢၼ်ပိူၼ်ႈတေမႃးဝၢင်းပၼ်ၶိူင်ႈႁိုဝ်ၼေႃႈ၊ ၸွင်ႇပိူၼ်ႈတေမီး ၸွင်ႇတေမီးၵူၼ်းမႃး လႄႈၸိူင်ႉၼႆၶႃႈၼေႃႈ။ မၢင်ၵေႃႉၵေႃႈ တေမီးၵႂၢမ်းထၢမ်ၵၼ် လႄႈၸိူင်ႉၼႆၶႃႈၼႃႇ။ ၵူၺ်းၵႃႈဝႃႈ ငဝ်းလၢႆးမၼ်းတေသိုပ်ႇပဵၼ်ၸိူင်ႉႁိုဝ် မီးၸိူင်ႉႁိုဝ်ၵႂႃႇၼႆၵေႃႈ ႁဝ်းၶႃႈၵေႃႈ ပႂ်ႉတူၺ်းၵႂႃႇၼႆၶႃႈၼေႃႈ။ လုၵ်ႉတီႈၼႆႈႁေလႄႈ ၵမ်းၼႆႉၶႃႈ တေယွၼ်းဢွၼ်ဢဝ်ပီႈၼွင်ႉၶႃႈ မႃးတူၺ်းၶၼ်လႅၵ်ႈငိုၼ်းဢိတ်းၼိုင်ႈၶႃႈၼႃႇ။ ၶၼ်လႅၵ်ႈငိုၼ်းၼႆႉၵေႃႈ ၶိုၼ်ႈၶိုၼ်ႈလူင်းလူင်း ၶိုၼ်ႈမႃးဢိတ်းလဵဝ်ၵူၺ်း ၵူၺ်းၵႃႈ တိုၵ်ႉပဵၼ်သီလႅင်ယူႇၼႆၶႃႈၼေႃႈ။ 1 US တေႃႇလႃႇၼႆႉ လႅၵ်ႈလႆႈငိုၼ်းထႆး 33.80 ၼႆၶႃႈ။ ပေႃးဝႃႈပဵၼ်ငိုၼ်းၸၢတ်ႈၶႃႈၼေႃႈ 1 US တေႃႇလႃႇၼႆႉ တေလႅၵ်ႈလႆႈငိုၼ်းမၢၼ်ႈ 2099 ၼႆၶႃႈၼေႃႈ။ ၵေႃႈတေလႆႈဝႃႈ ၶၼ်ငိုၼ်းၼႆႉတႄႉၵေႃႈ ယင်းတိုၵ်ႉတူၵ်းယူႇၶႃႈၼႃႇ။ ၶၼ်ငိုၼ်း US ၼႆႉ ငိုၼ်းမၢၼ်ႈၶႃႈၼေႃႈ ငိုၼ်းမၢၼ်ႈ 100,000 ၼႆႉ ပေႃးယူႇတီႈငိုၼ်းထႆးႁေလႅၵ်ႈၼႆႉ လႆႈပၼ် 1,200 ထိုင် 1,200 ပၢႆ ၸိူဝ်းၼႆႉၶႃႈ။ ပေႃးဝႃႈယူႇတီႈငိုၼ်းမၢၼ်ႈသေလႅၵ်ႈငိုၼ်းထႆးတႄႉၵေႃႈ တေလႆႈမွၵ်ႈ 1,100 ပၢႆ ၸိူဝ်းၼႆႉၼႆၶႃႈဢေႃႈ။ ဢေႃႈၶႃႈ ၼႆႉၵေႃႈပဵၼ်ၶၼ်လႅၵ်ႈငိုၼ်းၼႂ်းဝၼ်းမိူဝ်ႈၼႆႉၶႃႈ။ ယိၼ်းၸူမ်းပီႈၼွင်ႉၶႃႈ ၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈၼႃႇ။ ႁပ်ႉထွမ်ႇယဝ်ႉ ၶႂ်ႈပၼ်တၢင်းႁၼ်ထိုင်ႁႃႉ ၽိူမ်ႉထႅမ်ၶေႃႈမုၼ်းၼႂ်းတွၼ်ႈလၢႆးၵၢၼ်ပွႆႇသဵင်ႁဝ်းၶႃႈၼႆၶႃႈၼေႃႈ။ ၵေႃႈတွင်ႈတၵ်ႉလႄႈ ပၼ်တၢင်းႁၼ်ထိုင်မႃးလႆႈယူႇၶႃႈ။ တွၼ်ႈတႃႇပီႈၼွင်ႉၶႃႈ ၵေႃႉလႂ်တီႈပႆႇလႆႈ follow တိတ်းတၢမ်းဝႆႉၵေႃႈ ၶႅၼ်းတေႃႈတိတ်းတၢမ်းဝႆႉသေၵမ်းၶႃႈၼေႃႈ။ ယိၼ်းၸူမ်းၶႃႈ မႂ်ႇသုင်ၶႃႈ။